မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆးတၢင်းသၽႃႇဝၼႆၶႃႈဢေႃႈ။ မီးပိူင်ပဵၼ်ငၢႆးမိူၼ်ၸိူင်ႉၼင်ႇ လၢဝ်ဢင်းၵၢၼ်း ၵူၺ်းၵႃႈဝႃႈ မၼ်းပဵၼ်ၼိူဝ်လွႆ ႁဵတ်းၸိူင်ႉၼႆၼႃႇ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈမိူင်းတူႇရၵီႇ တီႈလွႆဢေႃႇမေႇၼိၵ်ႉ ၼႂ်းၸႄႈတွၼ်ႈၶရႃႇမၢၼ်ႇ တၢင်းပွတ်းတွၼ်ႈတႂ်ႈၶွင်မိူင်းတူႇရၵီႇၼၼ်ႉၼႆၶႃႈ ၵေႃႈမီးပိူင်ပဵၼ်လွႆလၢဝ်ဢင်းၵၢၼ်း ႁဵတ်းၸိူင်ႉၼႆၶႃႈဢေႃႈ။ ပိူၼ်ႈၼႆႉၵေႃႈ ဢွၼ်ၵၼ်ႁွင်ႉဝႃႈ လၢဝ်ဢင်းၵၢၼ်းမိူင်းတူႇရၵီႇ ႁဵတ်းၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးသီလႅင် ၽၢင်ႁၢင်ႈမၼ်းၼႆႉ မၼ်းငၢႆးမိူၼ်ၸိူင်ႉၼင်ႇ ပိုၼ်ႉၽိဝ်ၶွင်လၢဝ်ဢင်းၵၢၼ်း ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈတူၺ်းၵႂႃႇၼိူဝ်တွင်ႉၾႃႉၵၢင်ႁၢဝ်ၼေႃႈ ၵူၺ်းၼႃႇဝႃႈ ပေႃးယူႇမိူင်းၵူၼ်းႁေတူၺ်းတႄႉ တေဢမ်ႇပေႃးႁၼ်လီၶႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း လွင်ႈလိူၼ်လၢဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ႁဝ်းတေႁၼ်ဝႃႈ လၢဝ်ဢင်းၵၢၼ်းၼၼ်ႉ မၼ်းတေၶႂ်ႈဢွၵ်ႇ သီမိူၼ်ၸိူင်ႉဝႃႈ ၶွင်ႇၶွင်ႇလႅင်လႅင် ႁဵတ်းၸိူင်ႉၼႆဝႆႉ ၸွင်ႇမႅၼ်ႈၶႃႈ။ ဢေႃႈ ၼၼ်ႉၼေႃႈၶႃႈ တီႈလွႆဢၼ်ၼႆႉၵေႃႈ သီမၼ်းၼႆႉ ငၢႆးမိူၼ်ၸိူင်ႉၼင်ႇ ပိုၼ်ႉၽိဝ်ၶွင်လၢဝ်ဢင်းၵၢၼ်း ႁဵတ်းၸိူင်ႉၼႆဢေႃႈ။ ပိုၼ်ႉတီႈဢၼ်ၼႆႉၼႆႉ မိူဝ်ႈလဵဝ်ၼႆႉ မၼ်းၸိုဝ်ႈသဵင်ယႂ်ႇလိုဝ်းလင်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ မၼ်းယူႇၼိူဝ်လွႆ ပေႃးယဝ်ႉၵေႃႈ မၼ်းတေမီးပဵၼ်ႁွင်ႈပဵၼ်ဝွင်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈ။ လႄႈတီႈၼၼ်ႈၵေႃႈ သမ်ႉမီးပႃးႁႄႈလဵၵ်းဢွၵ်ႉသၢႆႉ ၸိူင်ႉၼႆၼေႃႈ ၵေႃႈႁဵတ်းႁႂ်ႈသီမၼ်းၼႆႉ လႅင်ႁိူဝ်ႈလူင်ဝႆႉ။ ၾၢႆႇၼိုင်ႈၵေႃႈ သမ်ႉမီးမႄႈၼမ်ႉၵိူတ်ႇသူးၼႆၼေႃႈ လႆလတ်းၽၢၼ်ႇလွႆ ၸိူင်ႉၼၼ်ႁေၵေႃႈ ၼႆႁဵတ်းႁႂ်ႈပဵၼ်ဝွင်ႇပဵၼ်ႁွင်ႈလူင်ဝႆႉ ၸိူင်ႉၼႆဢေႃႈ။ ပဵၵ်ႉသမ်ႉဝႃႈ တႃႇတေၵႂႃႇထိုင်တီႈၼိူဝ်လွႆဢၼ်ၼၼ်ႉၼႆႉ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ မၼ်းၵေႃႈပဵၼ်ပိုၼ်ႉတီႈဢၼ်ယၢၼ်ၵႆဝဵင်းဝႃႈသင်ဝႃႈ ႁဵတ်းၸိူင်ႉၼႆဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းႁၢင်ႈလီၼႆႉၼေႃႈ မၼ်းမီးၽၢင်ႁၢင်ႈတီႈဢၼ်လၢၵ်ႇလၢႆးဝႃႈသင်ဝႃႈ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ မီးပႃးဢၼ်ပဵၼ်ၽၵ်းယိူဝ်ႈတၢင်းၶဵဝ် ဢၼ်ပဵၼ်တူၼ်ႈမွၵ်ႇတူၼ်ႈမႆတူၼ်ႈယိူဝ်ႈယႃႈ ဢၼ်ဢွၵ်ႇၼႂ်းပိုၼ်ႉတီႈတီႈၼၼ်ႈၼၼ်ႉၼႆႉ တင်းၼမ်တင်းလၢႆၼႆႉၶႃႈဢေႃႈ။ ၵေႃႈႁဵတ်းႁႂ်ႈၵူၼ်းဢႅဝ်ႇလႄႇၶဝ်ၼႆႉ ဢွၼ်ၵၼ်လႆႈၸႂ်သေၵေႃႈ ၵႂႃႇလႄႇ ၵႂႃႇယႅၵ်ႉယဵမ်ႈ ၵႂႃႇထၢႆႇၶႅပ်းႁၢင်ႈဝႃႈသင်ဝႃႈၸိူင်ႉၼႆ ယူႇယဝ်ႉဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၸွင်ႇႁၢင်ႈလီၶႃႈ ၸွင်ႇမၼ်းလၢၵ်ႇလၢႆးၶႃႈၼေႃႈ။ ၼႂ်းလူၵ်ႈလုမ်ႈၾႃႉလူင်ႁဝ်းၶႃႈၼႆႉၵေႃႈ မၼ်းၵေႃႈမီးၸေးမီးၸွတ်ႇ မီးၸွတ်ႇမီးၸေး ႁဵတ်းၼႆၶႃႈၼေႃႈ။ ႁဝ်းထွမ်ႇၶၢဝ်ႇသၽႃႇဝဝႃႈသင်ဝႃႈ ႁဵတ်းၸိူင်ႉၼႆၽွင်ႈၼႆၶႃႈၼႃႇ တေလႆႈမီးလွင်ႈမဝ်ၸႂ် ပေႃးတွၼ်ႈတွၼ်ႈၼိုင်ႈၼႆၼႃႇ။ ၵမ်းၼႆႉမႃးထွမ်ႇထႅင်ႈၶၢဝ်ႇငၢဝ်းလွင်ႈႁႅင်းၵၢၼ်ယၢၼ်မိူင်းၼႆၶႃႈ။ ဝူင်ႈဝၢင်းၼႆႉတႄႉၵေႃႈ တေမီးၶၢဝ်ႇႁႅင်းၵၢၼ်ယၢၼ်မိူင်းၼႆႉ ၼမ်ဢိတ်းၼိုင်ႈၶႃႈ။ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်း ၼႂ်းၵၢတ်ႇဝႃႈသင်ဝႃႈၸိူင်ႉၼႆ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2026 ၼႆႉ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ၽူးၵဵတ်ႉ ႁူမ်ႈပႃးတင်းၾၢႆႇၸတ်းႁႃၵၢၼ်ငၢၼ်း ႁူမ်ႈၵၼ်သေၵေႃႈ လူင်းပိုၼ်ႉတီႈ ၵူတ်ႇထတ်းၵႂၢတ်ႇလၢင်ႉၵူၼ်းယၢၼ်မိူင်း ၵူၼ်းဢၼ်ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ႁဵတ်းၵၢၼ်ဢၼ်ဢမ်ႇမႅၼ်ႈသႅၼ်း ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်း ႁိမ်ၵၢၼ်ပီႈၼွင်ႉၵူၼ်းထႆးဝႃႈ ပေႃးယဝ်ႉၵေႃႈ မိူၼ်ၸိူင်ႉဝႃႈ ၵႃႉၶၢႆႁင်းၵူၺ်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသူင်ႇဢဵၼ်ႁႅင်းလူင်းၵူတ်ႇထတ်း လၢႆပိုၼ်ႉတီႈ တီႈၼႂ်းၽူးၵဵတ်ႉ ႁဵတ်းၸိူင်ႉၼႆဢေႃႈ။ ယိူင်းဢၢၼ်းလူင်တႄႉၵေႃႈ ပိူဝ်ႈတႃႇၵႂၢတ်ႇလၢင်ႉပႅတ်ႈ လွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇမႅၼ်ႈၸွမ်းပိူင် လွင်ႈမီးပိူင်ၼေႃးမီႇၼီႇ ၸိူင်ႉၼႆ မိူၼ်ၸိူင်ႉဝႃႈ ဢဝ်ၸိုဝ်ႈၵူၼ်းထႆးဢွၵ်ႇႁေၵေႃႈ ပဵၼ်ၵူၼ်းလွမ်ၵႃႉလွမ်ၶၢႆ ႁဵတ်းၵၢၼ်ပၢႆးမၢၵ်ႈမီးဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၼႂ်းပိုၼ်ႉတီႈ တီႈၵၢတ်ႇမႃးရိၼ်း ၵၢတ်ႇၽႃႇသႃႉ ၵၢတ်ႇ SP ၼႂ်းမႃးၵဵတ်ႉပႃႇတွင်း ႁိမ်းၾင်ႇပၢင်ႇလၢႆႇဝႃႈသင်ဝႃႈ ၸိူဝ်းၼႆႉၼႆႉၼႆၶႃႈ။ ပိုၼ်ႉတီႈၸိူဝ်းၼႆႉၵေႃႈ ပဵၼ်တီႈဢၼ်လႆႈႁပ်ႉလွင်ႈတိူင်ႇလၢတ်ႈတီႈၵူၼ်းဝၢၼ်ႈၶဝ်ၼၼ်ႉၶႃႈၼႃႇၼေႃႈ ဝႃႈမီးၵူၼ်းဢၼ်မီးၾၢင်ႁၢင်ႈၼႃႈတႃ ဢမ်ႇမိူၼ်ၵူၼ်းထႆးၼႆၶႃႈၼေႃႈ မိူၼ်ၸိူင်ႉၼင်ႇၵူၼ်းဢၼ်လုၵ်ႉမႃးတီႈတၢင်းပွတ်းတွၼ်ႈဢေးသျႃးတႂ်ႈ ၸိူင်ႉၼႆမႃးဢေႃႈ။ ၶဝ်မႃးႁဵတ်းၼႃႈတီႈ မိူၼ်ၼင်ႇဝႃႈ ၶၢႆၶူဝ်း ၶၢႆတၢင်းၵိၼ်တၢင်းယမ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၼႆ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းၵူတ်ႇထတ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈၵႂႃႇထတ်းတူၺ်းၼႆၵေႃႈ ႁူပ်ႉထူပ်းႁၼ်ဝႃႈ ပိုၼ်ႉတီႈၸိူဝ်းပုၼ်ႉ ယဵၼ်လူင်ဝႆႉ ႁဵတ်းၸိူင်ႉၼႆၼႃႇ။ ဢဝ်မၢင်သႅင်ႇမၢင်လၢၼ်ႉၵေႃႈ ပိၵ်ႉၶႃႈ၊ မၢင်သႅင်ႇမၢင်လၢၼ်ႉၵေႃႈ မီးၵူၼ်းႁဵတ်းၵၢၼ်ယူႇ ၵမ်ႈၼမ်တႄႉၵေႃႈ ပဵၼ်ပီႈၼွင်ႉၵူၼ်းထႆး ၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 23 ၼၼ်ႉၵေႃႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈၵူတ်ႇထတ်း ပိုၼ်ႉတီႈၵေႃႇသၢင်ႈ တီႈဢိူင်ႇၶလွင် ဢၼ်ၼၼ်ႉ သမ်ႉႁူပ်ႉထူပ်းႁၼ်ၵူၼ်းၶႄႇ 18 ၵေႃႉ ၵူၼ်းမိူင်းႁူမ်ႈတုမ်သီႇၵေႃႉ။ လိူဝ်သေၼၼ်ႉၼႆ ႁူပ်ႉထူပ်းႁၼ်လွင်ႈပႅၵ်ႇပႅၵ်ႇပိူင်ႈပိူင်ႈၶႃႈဝႃႈၼႃႇ။ တီႈၼၼ်ႈၼၼ်ႉၼႆ မၼ်းတေမီးမိူၼ်ၸိူင်ႉဝႃႈ ၵူၼ်းဢၼ်ၵုမ်းၵၢၼ်ၵုမ်းငၢၼ်း ဢၼ်ပိူၼ်ႈႁွင်ႉဝႃႈ ဢိၼ်ႇၵျိၼ်ႇၼီႇယႃႇၵေႃႈ ပဵၼ်ၵူၼ်းၶႄႇ၊ ၵူၼ်းႁဵတ်းၵၢၼ်ၵေႃႈ ပဵၼ်ၵူၼ်းၶႄႇ ႁေၵေႃႈ ဢၼ်ပဵၼ်ၶိူင်ႈၸႂ်ႉၶူဝ်းတိုဝ်းဝႃႈၼႆၵေႃႈ ဢဝ်တီႈၶႄႇမႃးၸိူင်ႉၼႆၶႃႈ။ ၵူႈၵေႃႉ တေလႆႈဝႃႈ ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈတေပဵၼ်ႁူဝ်ၼႃႈ ၽူႈပွင်ၵၢၼ် ၽူႈၸတ်းၵၢၼ် ၵူၼ်းႁဵတ်းၵၢၼ်ၼႆ ၵမ်ႈၼမ်ၵေႃႈ ဢဝ်လုၵ်ႉတီႈမိူင်းၶႄႇမႃး သမ်ႉပေႃးဢမ်ႇၶႂ်ႈမီးလွင်ႈဢၼ်ၸႂ်ႉၶူဝ်းၶွင်ထႆးၵႃႈႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ လွင်ႈၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေတႆႇငိူၼ်ႈႁႃလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ႁေၵေႃႈ ၶပ်းၶိုင်ၵႂႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၸွမ်းၼင်ႇတီႈဢၼ်ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈ ၵႂႃႇၵူတ်ႇထတ်းၼၼ်ႉၶႃႈၵေႃႈ ႁူပ်ႉထူပ်းႁၼ်ၵူၼ်းၼႆႉ မွၵ်ႈ 1000 ၵေႃႉၶႃႈ။ ဢၼ်ႁဵတ်းၽိတ်းထႅင်ႈမီးယူႇ 39 ၵေႃႉ ပဵၼ်ႁႅင်းၵၢၼ်ႁဵတ်းၼႆၼႃႇၼေႃႈ။ လႆႈႁူႉဝႃႈ တီႈၽူးၵဵတ်ႇၼႆႉ မီးၵူၼ်းယၢၼ်မိူင်းယူႇမွၵ်ႈ 140,000 ၵေႃႉၶႃႈ။ ၸွမ်းၼင်ႇတီႈဢၼ်လႆႈလူင်းပိုၼ်ႉတီႈၵူတ်ႇထတ်းမႃး တႄႇၸဵမ်မိူဝ်ႈလိူၼ်ထူၼ်ႈ 10 ပီ 2025 ၼၼ်ႉၼႆၶႃႈ ဢၼ်လႆႈတီႉၺွပ်းၵူၼ်းယၢၼ်မိူင်း ဢၼ်ႁဵတ်းဢမ်ႇၸွမ်းပိူင်ၵႂႃႇယဝ်ႉ 2000 ၵေႃႉဢေႃႈ။ ဢၼ်ထုၵ်ႇၺႃးတီႉၺွပ်းၼႆႉတႄႉၵေႃႈ တေၺႃးဢဝ်တၢင်းၽိတ်းဝႃႈ လွင်ႈလွင်ႈမိူၼ်ၸိူင်ႉဝႃႈ ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ဝႃႈ ယႃႈမဝ်းၵမ်ဝႃႈ ယဝ်ႉၵေႃႈ ဢမ်ႇၼပ်ႉယမ် ပၵ်းပိူင်မၢႆမီႈၵၢၼ်ႁေႃႈလူတ်ႉၵႃး ႁဵတ်းၽိတ်းပၵ်းပိူင်မၢႆမီႈၵၢၼ်ႁေႃႈလူတ်ႉၵႃးဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆဢေႃႈ။ ၸွမ်းၼင်ႇတီႈဢၼ်လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းမႃးၶၢႆၶူဝ်းၶွင် ၼႃႈတႃဢမ်ႇမိူၼ်ၵူၼ်းထႆး ဢၼ်ဝႃႈၼၼ်ႉတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵႂႃႇထၢမ်ဢဝ်ဝႃႈ ထၢမ်ၵႂႃႇထၢမ်မႃးၵေႃႈ ၵမ်ႈၼမ်တႄႉ ပဵၼ်ပီႈၼွင်ႉၵူၼ်းထႆးၵူၺ်းၼႆဢေႃႈ။ ၵူၺ်းၵႃႈဝႃႈ ၼႃႈတႃတႄႉၵေႃႈ ငၢႆးမိူၼ်ၸိူင်ႉၼင်ႇၵူၼ်းဢေးသျႃးတႂ်ႈ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၽူးၵဵတ်ႇ ႁွတ်ႉၼိဝ်း တၢင်ႇဝႆႉၼႆဢေႃႈ။ မိူဝ်ႈလဵဝ် ၾၢင်ႁၢင်ႈၼႃႈတႃၵေႃႈ လမ်ႇလွင်ႈယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ မၢင်ပွၵ်ႈမၢင်လႂ် ပေႃးပိူၼ်ႈတူၺ်းဝႃႈ ဢူဝ်း ၼႃႈတႃၼႆႉ မိူၼ်ပီႈၼွင်ႉၵူၼ်းထႆးဝႃႈသင်ဝႃႈ ႁဵတ်းၸိူင်ႉၼႆၼႆၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးပိူၼ်ႈထၢမ်ဝႃႈသင်ဝႃႈ ၸိူင်ႉၼႆလႆႈ ႁဵတ်းၼႆၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်း လွင်ႈႁႅင်းၵၢၼ်ယၢၼ်မိူင်း ႁဵတ်းၵၢၼ်လူၺ်ႈဢမ်ႇၸွမ်းပိူင် မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၼႆႉ ယူႇတီႈ ၽူႈမီးပုၼ်ႈၽွၼ်း ၾၢႆႇၸတ်းႁႃၵၢၼ်ငၢၼ်း လူင်းပိုၼ်ႉတီႈ ၵူတ်ႇထတ်း လွင်ႈႁဵတ်းၵၢၼ်ၶွင်ႁႅင်းၵၢၼ်ယၢၼ်မိူင်း တီႈၼႂ်းၸႄႈတွၼ်ႈ ၶျႃႇၶျိူင်းသဝ်း ၼႆၶႃႈဢေႃႈ။ လႆႈၵူတ်ႇထတ်းသႅင်ႇလၢၼ်ႉၵႃႉ ဢၼ်ၶၢႆႁိမ်းတၢင်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵေႃႈ ၸွမ်းၼင်ႇတီႈဢၼ်လူင်းပိုၼ်ႉတီႈၵူတ်ႇထတ်းၶႃႈ ႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်းၶႃႈ ႁဵတ်းၵၢၼ် ဢၼ်မီးဝႆႉပၼ်တွၼ်ႈတႃႇပီႈၼွင်ႉၵူၼ်းထႆးႁဵတ်း ႁဵတ်းၸိူင်ႉၼႆဢေႃႈ။ လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉၵေႃႈ တေလႆႈဝႃႈမီးတၢင်းၽိတ်းၼၼ်ႉၼႃႇၼေႃႈ ႁဵတ်းၼႃႈၵၢၼ် ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းၼႆသေ လႆႈဢဝ်တူဝ်ၼႆႉသူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶႂ်ႈယွၼ်းပွင်ႇလႅင်းထိုင်ပၼ် ပေႃႈလဵင်ႉၼၢႆးၸၢင်ႈလႄႈ ပီႈၼွင်ႉႁႅင်းၵၢၼ် ႁႂ်ႈတိုဝ်းၵမ်ႁဵတ်းၸွမ်းၼင်ႇပၵ်းပိူင်ဝၢၼ်ႈမိူင်းမီးဝႆႉသေၵမ်းၼႆၶႃႈဢေႃႈ။ ဢၼ်ၼႆႉတႄႉ ပိူၼ်ႈတီႉၺွပ်းလႆႈလၢႆၵေႃႉဝႃႈ ၸိူင်ႉႁိုဝ်ၼႆတႄႉၵေႃႈ ဢမ်ႇလႆႈႁၼ်တႅမ်ႈဝႆႉပႃးၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉဝႃႈၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ထွမ်ႇယဝ်ႉၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈယူႇၼႆၶႃႈ။ ပေႃးယဝ်ႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း တႅမ်ႈတၢင်ႇဝႆႉၵမ်းလဵဝ်ဝႃႈၼႆၶႃႈဢေႃႈ။ မႂ်ႇသုင်ၶႃႈ။